သိုၵ်းမၢၼ်ႈယိုတ်းလႆႈၶိုၼ်း တပ်ႉပၢင်သဝ်း TNLA ၼႂ်းၸႄႈဝဵင်းၼွင်ၶဵဝ်။ မိူဝ်ႈဝၼ်းထီႉ 25 3 လိူၼ် ပီ 2025 ယၢမ်းတၢင်းၶမ်ႈ သိုၵ်းမၢၼ်ႈႁႅၼ်းသိုၵ်း လေႃႇတိုၵ်းၶိုၼ်း တပ်ႉပၢင်သဝ်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တီႈဝၢၼ်ႈမႆႉပူၵ်ႇ ၼႂ်းၸႄႈဝဵင်းၼွင်ၶဵဝ် ဢၼ်ယၢၼ်ၵႆၵၼ်တင်းဝဵင်းမွၵ်ႈ 17 လၵ်းၼၼ်ႉၼႆယဝ်ႉ။ တပ်ႉသိုၵ်းမၢၼ်ႈ ဢၼ်ၶဝ်ႈယိုတ်းဢဝ်ပိုၼ်ႉတီႈသိုၵ်းတဢၢင်းယူႇဝႆႉ တီႈသူၺ်ႇဢေႇယႃႇ ဢၼ်ပဵၼ်ဢွင်ႈတီႈ မုမ်ႈယဵမ်ႈတူၺ်းတၢင်းႁၢင်ႈလီမွၵ်ႇၵုမ်ႇ ၸဵင်ႇပိၼ်ႇလႄႇ ဝၢၼ်ႈမႆႉပူၵ်ႇၼႆႉ ပဵၼ်တပ်ႉၵွင် ၶမယ 505 ၼမ်ႉလၼ်ႈတင်း ၶမယ 17 ၼွင်ၶဵဝ်ၼႆယဝ်ႉ။ တွၼ်ႈတႃႇသိုၵ်းမၢၼ်ႈ တေၵုမ်းၵမ်လႆႈၶိုၼ်း တပ်ႉပၢင်သဝ်းၸဝ်ႈၵဝ်ႇ ဢၼ်ၺႃးသိုၵ်းတဢၢင်းၵုမ်းၵမ်လႆႈၵႂႃႇ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉ ၽၢႆႇသိုၵ်းမၢၼ်ႈ ၸႂ်ႉႁႅင်းသိုၵ်း ႁႅင်းတရူၼ်း ႁႅင်းၶိူင်ႈၵွင်ႈၵၢင်ႇလူင်သေ ၶဝ်ႈလူမ်ႈတိုၵ်းသိုၵ်းတဢၢင်းမႃးၶိုၼ်း လၢႆလၢႆပွၵ်ႈၼႆယူႇယဝ်ႉ။ ၼႂ်းႁၢင်လိူၼ်မၢတ်ႉၶျ်ၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း ယင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ သိုၵ်းမၢၼ်ႈၸႂ်ႉတိုဝ်းတရူၼ်း ဢိၵ်ႇပႃးတင်းၶိူင်ႈၵွင်ႈလူင် ၸိူဝ်းၼႆႉ လေႃႇတိုၵ်းလႄႈ ထိုင်တီႈသိုၵ်းတဢၢင်း ပေႃးလႆႈထွႆပၼ်တပ်ႉပၢင်သဝ်းၼႆယဝ်ႉ။ ၵဵဝ်ႇလူၺ်ႈပၢင်တိုၵ်းသိုၵ်းမၢၼ်ႈတင်းသိုၵ်းတဢၢင်း ၼႂ်းၸႄႈဝဵင်းၼွင်ၶဵဝ်ၼႆႉသေ ၽူႈၸမ်ၸႂ်ၼႂ်းတပ်ႉသိုၵ်းတဢၢင်းၵေႃႉၼိုင်ႈ တႅမ်ႈတၢင်ႇဝႆႉ ၼိူဝ်သိုဝ်ႇတူင်ႇဝူင်းၵူၼ်းမၼ်းဝႃႈ ၽႅၼ်ၵၢၼ်သိုၵ်းမၢၼ်ႈ ဢၼ်ႁႅၼ်းသိုၵ်းလေႃႇတိုၵ်းၵႂႃႇတၢင်းဝၢၼ်ႈတွင်ႇၶမ်းၼႆႉ လႅၵ်ႈလၢႆႈၵႂႃႇ ယၢမ်းလဵဝ် ၽၢႆႇသိုၵ်းမၢၼ်ႈ ဢမ်ႇမုင်ႈၼႃႈတိုၵ်းဢဝ်ဝၢၼ်ႈတွင်ႇၶမ်းၵမ်းသိုဝ်ႈသေ လၢႆႈၽႅၼ်ၵၢၼ်သိုၵ်း ၶဝ်ႈလူမ်ႈတိုၵ်းဢဝ်တၢင်းဝၢၼ်ႈမႆႉပူၵ်ႇလႄႈ ၽၢႆႇသိုၵ်းတဢၢင်း ၸင်ႇလႆႈထွႆပၼ်တပ်ႉပၢင်သဝ်းဝႃႈၼႆ။ လႆႈႁူႉဝႃႈ ယၢမ်းလဵဝ် ၽၢႆႇသိုၵ်းမၢၼ်ႈ တင်ႈဝႆႉတပ်ႉပၢင်သဝ်း တၢင်းဝၢၼ်ႈသၢမ်သိူဝ် ဝၢၼ်ႈၵမ်ႉၵေႃႇ ယၢၼ်ၵႆၵၼ်တင်းဝဵင်းၼွင်ၶဵဝ် မွၵ်ႈ 11 ပၢႆလၵ်း။ ထႅင်ႈၽၢႆႇၼိုင်ႈၵေႃႈ မိူဝ်ႈဝၼ်းထီႉ 25 3 လိူၼ် ပီ 2025 ၼၼ်ႉ သိုၵ်းမၢၼ်ႈသိုပ်ႇယိုတ်းလႆႈထႅင်ႈ တပ်ႉပၢင်သဝ်းသိုၵ်းတဢၢင်း တီႈဝၢၼ်ႈမႆႉပူၵ်ႇ ဢၼ်မီးၸဵင်ႇၸၢၼ်းဝၼ်းဢွၵ်ႇ ဝဵင်းၼွင်ၶဵဝ် ယၢၼ်ၵႆၵၼ်တင်းဝဵင်းမွၵ်ႈ 17 လၵ်းၼၼ်ႉၼႆယဝ်ႉ။ ယၢမ်းလဵဝ် သိုၵ်းတဢၢင်းတင်းသိုၵ်းမၢၼ်ႈ သိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ်လႄႈ ပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်း ႁိမ်းဝၢၼ်ႈယွင်ႇၼီႇ ဢၼ်တိတ်းၸပ်းၵၼ်တင်းဝၢၼ်ႈတွင်ႇၶမ်း။ ဝၢၼ်ႈယွင်ႇၼီႇၼႆႉ မီးၽၢႆႇဢွၵ်ႇဝၢၼ်ႈတွင်ႇၶမ်း ဢၼ်မီးတပ်ႉပၢင်သဝ်းသိုၵ်းတဢၢင်း TNLA သေ ယၢၼ်ၵႆၵၼ်ဝႆႉမွၵ်ႈ 1 လၵ်းပၢႆၼႆယဝ်ႉ။ လိူဝ်သေၼၼ်ႉ မိူဝ်ႈဝၼ်းထီႉ 25 3 လိူၼ် ပီ 2025 ၼၼ်ႉၵူၺ်း ၽၢႆႇသိုၵ်းမၢၼ်ႈၸႂ်ႉတိုဝ်းတရူၼ်းသေ ၵႂႃႇပွႆႇမၢၵ်ႇသႂ်ႇတပ်ႉပၢင်သဝ်း တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA ဢၼ်ပၵ်းသဝ်းဝႆႉတီႈ ဝၢၼ်ႈၸွၵ်ႉၸၢၼ်းၼၼ်ႉပႃးထႅင်ႈၼႆယဝ်ႉ။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ ပဵၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်းTNLA တင်း တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA ႁူမ်ႈၵၼ်တိုၵ်းတေႃးသိုၵ်းမၢၼ်ႈဝႆႉၼႆယဝ်ႉ။